ၵမ်းၼႆႉ ႁဝ်းၶႃႈၶိုၼ်းသိုပ်ႇၵႂႃႇတူၺ်း ၵဵဝ်ႇလူၺ်ႈလွင်ႈမိူင်းဢၼ်မီးယႃႈယႃႁႄႉၵင်ႈၸိူဝ်းမႅင်းယဝ်ႉၶႃႈၼႃႇ။ မိူင်းႁဝ်းၶႃႈတႄႉ ဢမ်ႇမီးတႃႇ ဢမ်ႇမီးၵုမ်ႇထူၼ်ႈတႃႇၵူၼ်းမိူင်းၼႆၵွၼ်ႇလႃႈ။ ၵမ်ႈၼမ်တႄႉ တေႃႈၼင်ႇတႃႇႁဵတ်းၵူၼ်းႁဵတ်းၵၢၼ်ပၢႆးယူႇလီ ၶဝ်ယင်းပႆႇၵုမ်ႇထူၼ်ႈၶႃႈၼႃႇ။ ယႃႈယႃတႃႇသမ်ႉပၼ်ၵူၼ်းမိူင်းတႄႉ ၼိုင်ႈၶႅၼ်းဝႆႉၵႆၵႆ။ ၵူၺ်းၵႃႈဝႃႈ မိူင်းၾိလိပ်ႉပိၼ်းၶဝ် ၶဝ်မီးယဝ်ႉ ယႃႈယႃႁႄႉၵင်ႈၶဝ် ၵူၺ်းၵႃႈဝႃႈ ၵူၼ်းမိူင်းၶဝ်သမ်ႉ ဢမ်ႇၶႂ်ႈၵႂႃႇသမ်ႉ။ ဢေႃႈၶႃႈ။ ထိုင်တီႈမီးလွင်ႈလွၵ်ႇငိုတ်ႈဝႃႈ သင်ၽႂ်ၵေႃႈလႆႈသမ်ႉယႃႈယႃႁႄႉၵင်ႈၸိူဝ်းမႅင်းၶူဝ်ႇဝိတ်ႉ 19 တေလႆႈတူၵ်းၶွၵ်ႈ ဝႃႈၼႆၶႃႈဢေႃႈ။ ဢၼ်ၼႆႉ တူဝ်ၸွမ်ၸိုင်ႈႁႄႉၵေႃႈ ဢွၵ်ႇမႃးလွၵ်ႇငိုတ်ႈၵမ်းလဵဝ်ၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ မိူင်းၾိလိပ်ႉပိၼ်းၶႃႈၼေႃႈ ဢၼ်မီးၵူၼ်းတိတ်းၸပ်းၸိူဝ်းမႅင်းတၢင်းပဵၼ်ၶူဝ်ႇဝိတ်ႉ 19 1 လၢၼ်ႉပၢႆၼၼ်ႉၶႃႈၼေႃႈ 1,300,000 ပၢႆၼၼ်ႉၶႃႈ။ ယဝ်ႉၵေႃႈ မီးၵူၼ်းလူႉသဵင်ႈတၢႆ 23,000 ပၢႆၼၼ်ႉ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်းမႅင်းၼမ် ၼႂ်းဢႃႇသီႇယၼ်ႇ 10 မိူင်း မိူင်းၼိုင်ႈလႄႈ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်းမႅင်းၼမ် ၼႂ်းဢေးသျႃး မိူင်းၼိုင်ႈမိူၼ်ၵၼ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၸွမ်ၸိုင်ႈမိူင်းၾိလိပ်ႉပိၼ်းၶႃႈ တူႇတႄႇတေႇ လွၵ်ႇငိုတ်ႈၵူၼ်းမိူင်းဝႃႈ သင်ၽႂ်ၵေႃႉလႂ် ဢမ်ႇသမ်ႉယႃႈယႃႁႄႉၵင်ႈၸိူဝ်းမႅင်းၼႆၸိုင်ၼႆၶႃႈ တေလႆႈထုၵ်ႇၺႃးတူၵ်းတၢမ်ႇ တူၵ်းၶွၵ်ႈ ဝႃႈၼႆၶႃႈဢေႃႈ။ ၸွမ်ၸိုင်ႈတူႇတႄႇတေႇၶႃႈ လႆႈဢၢင်ႈဢိင်ၽိုၼ်လိၵ်ႈၶေႃႈမုၼ်း ဝဵင်းမၼ်ႇၼီႇလႃႇ ဢၼ်မီးၵူၼ်းမိူင်းၵႂႃႇပၼ်သဵၼ်ႈသၢႆမၢႆ တႃႇသမ်ႉယႃႈယႃႁႄႉၵင်ႈ ဢၼ်ၵူၼ်းမိူင်းၵႂႃႇပၼ်ယႃႈယႃ ၵႂႃႇပၼ်သၢႆမၢႆဝႆႉၼၼ်ႉ မၼ်းဢေႇႁႅင်းၼႃႇ ၼႆၶႃႈဢေႃႈ။ ၼႆႉၵေႃႈ လႆႈလၢတ်ႈၵႂႃႇတီႈ ၼႂ်းငဝ်းႁၢင်ႈသဵင်ဝႃႈ သိုဝ်ႇၶၢဝ်ႇ ၼႂ်းငဝ်းႁၢင်ႈသဵင် သိုဝ်ႇၶၢဝ်ႇၸိုင်ႈမိူင်း မိူဝ်ႈၼႂ်းဝၼ်းထီႉ 21 မိူဝ်ႈဝႃးၼၼ်ႉဝႃႈ ယူႇတီႈသူတေလိူၵ်ႈဢဝ်ၵူၺ်း ဝႃႈၼႆၶႃႈ။ လၢတ်ႈၵႂႃႇၼႂ်းငဝ်းႁၢင်ႈသဵင်ၼႆႉၶႃႈၼႃႇ။ ယူႇတီႈသူတေလိူၵ်ႈဢဝ်ၵူၺ်း တေလိူၵ်ႈဢဝ်ယႃႈယႃႁႄႉၵင်ႈၸိူဝ်းမႅင်းၶူဝ်ႇဝိတ်ႉ 19 တေသမ်ႉယႃႈယႃႁႄႉၵင်ႈၸိူဝ်းမႅင်းႁႃႉ ဢမ်ႇၼၼ်ၵေႃႈ တေလိူၵ်ႈဢဝ်ၶွၵ်ႈၼႆၶႃႈ။ ဢမ်ႇၼၼ်ၵေႃႈ တေၶၢမ်ႇတူၵ်းၶွၵ်ႈႁႃႉ ယူႇတီႈသူတေလိူၵ်ႈဢဝ်ၵူၺ်းၼႆၶႃႈ။ ဢေႃႈၶႃႈ။ ပေႃးဝႃႈဢမ်ႇၶႂ်ႈ မီးသွင်မဵဝ်း မီးသွင်လွင်ႈၵူၺ်း။ ပေႃးဢမ်ႇၶႂ်ႈသမ်ႉယႃႈယႃႁႄႉၵင်ႈၸိူဝ်းမႅင်းၶူဝ်ႇဝိတ်ႉ 19 ၵေႃႈ ဢမ်ႇပဵၼ်သင် ၶဝ်ႈၶွၵ်ႈ။ ဢေႃႈၶႃႈ။ ပေႃးဢမ်ႇၶႂ်ႈၶဝ်ႈၶွၵ်ႈၵေႃႈ သမ်ႉယႃႈယႃႁႄႉၵင်ႈၸိူဝ်းမႅင်း မီးသွင်ၶေႃႈၼႆၵူၺ်းၼႆၶႃႈ။ ဢၼ်ၼႆႉ လႆႈလၢတ်ႈၵႂႃႇၼႂ်းထီႇဝီႇၶွင်မိူင်းၾိလိပ်ႉပိၼ်းၶႃႈၼႃႇ။ ၽၢႆႇပၢႆးယူႇလီမိူင်းၾိလိပ်ႉပိၼ်း လႆႈလၢတ်ႈဝႃႈ ၵဵဝ်ႇလူၺ်ႈလွင်ႈသမ်ႉယႃႈယႃႁႄႉၵင်ႈၸိူဝ်းမႅင်းၶူဝ်ႇဝိတ်ႉ 19 ၼႆႉ ဢမ်ႇထုၵ်ႇလီတဵၵ်းတဵင်ၵၢင်ၸႂ်ၵူၼ်းမိူင်းၼႆၶႃႈဢေႃႈ။ မိူၼ်ၼင်ႇၸွမ်ၸိုင်ႈမိူင်းၾိလိပ်ႉပိၼ်း လၢတ်ႈယူႇယၢမ်းလဵဝ်ၼႆႉ ဝႃႈၼႆၶႃႈ။ ၽၢႆႇပၢႆးယူႇလီၶဝ်တႄႉၵေႃႈဝႃႈ ဢမ်ႇထုၵ်ႇလီတဵၵ်းတဵင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၸွမ်ၸိုင်ႈတႄႉၵေႃႈ လၢတ်ႈဝႃႈ မီးသွင်ၶေႃႈဝႆႉ။ ဢေႃႈၶႃႈ။ တေတူၵ်းၶွၵ်ႈ တေသမ်ႉယႃႈယႃၶႃႈၼၼ်ႉၼႆၶႃႈၼေႃႈ။ ၸွမ်ၸိုင်ႈမိူင်းၾိလိပ်ႉပိၼ်း လၢတ်ႈဝႃႈ ယႃႇလၢတ်ႈဝႃႈ ၵဝ်ၶႃႈႁဵတ်းၽိတ်းၼႆၶႃႈဢေႃႈ။ ယင်းသိုပ်ႇလၢတ်ႈထႅင်ႈၶႃႈၼေႃႈ ဝႃႈ ယႃႇပေလၢတ်ႈဝႃႈ ၵဝ်ၶႃႈႁဵတ်းၽိတ်း။ လွင်ႈၼႆႉၼႆႉ မၼ်းပဵၼ်ပၼ်ႁႃၸၼ်ႉၸိုင်ႈမိူင်းလႄႈ ၵဝ်ၶႃႈဢမ်ႇႁၢၼ်ႉၸႂ်ၶႃႈၼေႃႈ။ ၵဝ်ၶႃႈဢမ်ႇႁၢၼ်ႉၸႂ် လွင်ႈၵူၼ်းမိူင်းၾိလိပ်ႉပိၼ်း ဢမ်ႇထွမ်ႇသဵင်လူင်ပွင်ၸိုင်ႈၼႆႉ ဝႃႈၼႆၶႃႈဢေႃႈ။ မီး ၶႂ်ႈဝႃႈၼႆ မီးလွင်ႈဢမ်ႇပဵင်းပေႃးၸႂ် ဢမ်ႇႁၢၼ်ႉၸႂ်တေႃႇၵူၼ်းမိူင်း တီႈဢၼ်ဢမ်ႇထွမ်ႇသဵင်လူင်ပွင်ၸိုင်ႈ ႁႂ်ႈၵႂႃႇသမ်ႉယႃႈယႃ ဢၼ်တိုၵ်းသူၼ်း ႁႂ်ႈၵႂႃႇသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းၶူဝ်ႇဝိတ်ႉ 19 ၵၼ်ၼႆၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 20 ပူၼ်ႉမႃးၼၼ်ႉၵေႃႈ လူင်ပွင်ၸိုင်ႈမိူင်းၾိလိပ်ႉပိၼ်း လႆႈသမ်ႉယႃႈယႃ ႁႄႉၵင်ႈၸိူဝ်းမႅင်း ပၼ်ၵူၼ်းမိူင်းၶႃႈဝႃႈ သမ်ႉပၼ်ၵူၼ်းမိူင်းယဝ်ႉတူဝ်ႈၵႂႃႇ 2.1 လၢၼ်ႉပၢႆၼႆၶႃႈဢေႃႈ။ ပွင်ႇဝႃႈ 2 လၢၼ်ႉပၢႆ။ ယဝ်ႉၵေႃႈ ၼႄလႆႈဝႃႈ ၵူၼ်းမိူင်းသမ်ႉယႃႈယႃ ႁႄႉၵင်ႈၸိူဝ်းမႅင်းၶူဝ်ႇဝိတ်ႉ 19 တိုၵ်ႉဢေႇယူႇလႄႈ တႃႇတေထိုင်ပဝ်ႉမၢႆ 70 လၢၼ်ႉ တေႃႇထိုင်သဵင်ႈပီ ဢၼ်ဝႃႈၼၼ်ႉၵေႃႈ ပဵၼ်ၵႂႃႇလႆႈယၢပ်ႇၼႆၶႃႈဢေႃႈ။ ယွၼ်ႉပိူဝ်ႈမီးထႅင်ႈၶၢဝ်းတၢင်း ထႅင်ႈမွၵ်ႈ 6 လိူၼ်ၼႆၶႃႈၼႃႇ။ သမ်ႉထႅင်ႈတႃႇ 70 လၢၼ်ႉၼႆႉ မၼ်းၵေႃႈပဵၼ်ၵႂႃႇလႆႈယၢပ်ႇ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉႁႃသမ်ႉယူႇ 2 လၢၼ်ႉပၢႆၵၼ်ၶႃႈ။ ဢေႃႈၶႃႈ။ သမ်ႉမႃးတေသမ်ႉတႃႇ 70 လၢၼ်ႉၼႆႉ မၼ်းၵေႃႈယၢပ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၽၢႆႇတၢင်းလူင်ပွင်ၸိုင်ႈၶဝ်ၵေႃႈ လႆႈဢွၵ်ႇမႃးလွၵ်ႇငိုတ်ႈၵူၼ်းမိူင်းၸိူင်ႉၼႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၵုမ်းထိင်း လွင်ႈၽေးလၢမ်းၸိူဝ်းမႅင်းၶူဝ်ႇဝိတ်ႉ 19 ၼႆႉသေ ယူႇတီႈတူႇတႄႇတေႇၶႃႈၼေႃႈ ၸွမ်ၸိုင်ႈမိူင်းၾိလိပ်ႉပိၼ်းၵေႃႈ လႆႈထုၵ်ႇၸီႉၸမ်ၵၢဝ်ႇၼႄတင်းၼမ်သေ ယၢမ်းလဵဝ်ၵေႃႈ ယင်းတႅပ်းတတ်းဝႃႈ တေပႆႇပိုတ်ႇႁူင်းႁဵၼ်းၶိုၼ်းမိူၼ်ၵၼ် ဝႃႈၼႆၶႃႈ။ ယွၼ်ႉပိူဝ်ႈ ပႆႇၸၢင်ႈပိုတ်ႇ ဢေႃႈၶႃႈ။ ၶူဝ်ႇဝိတ်ႉ 19 ၵေႃႈ ၽႄႈလၢမ်းၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ၵူၺ်းၵႃႈ ၵူၼ်းမိူင်းသမ်ႉ ဢမ်ႇၶႂ်ႈသမ်ႉယႃႈယႃႁႄႉၵင်ႈ။ ၸႂ်ႈၶႃႈ ဢေႃႈ။ ၵူၺ်းၵႃႈ ထုၵ်ႇၸွမ်ၸိုင်ႈ လွၵ်ႇငိုတ်ႈၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ႁူမ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းမိူင်းၾိလိပ်ႉပိၼ်းၼႆႉၶႃႈၼေႃႈ မီး 1,364,239 ယဝ်ႉၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း မီး 1,284,643 ၶႃႈ။ ၵူၼ်းလူႉသဵင်ႈတၢႆၼႆႉ မီး 23,749 ၼႆၶႃႈ။ လႆႈဝႃႈ တီႈမိူင်းၾိလိပ်ႉပိၼ်းၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼမ်ၶႃႈၼေႃႈ။ ဢေႃႈၶႃႈ။ မီးပဵၼ် 1,300,000 ပၢႆၼႆၶႃႈ။